မႂ်ႇသုင်တင်းသဵင်ႈၶႃႈ။ ငဝ်းတူၼ်ႈၼႆႉ ႁဝ်းမႃးလၢမ်းတူၺ်း ဢတိၵ်ႈထီႇသၢမ်တူဝ် ဢၼ်ပူႇသြႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉထႅင်ႈ။ ပၢတ်ႈဝၼ်းထီႉ 16 လိူၼ်ထီႉ 2 ပီ 2023 ၼႆႉ မိူဝ်ႈပၢတ်ႈပူၼ်ႉမႃးၼႆႉ ၶႃႈဝႃႈ ပူႇသြႃႇပၼ်ႇတႃႉပၼ် ဢတိၵ်ႈမၼ်းမႃး မၢၼ်ႇယူႇၶႃႈၼႃႇၵူႈၵေႃႉ။ ပူႇသြႃႇပၼ်ႇတႃႉပၼ် ဢတိၵ်ႈမၼ်းမႃးဝႃႈ ၵူတ်ႉၵူတ်ႉငွၵ်းငွၵ်း ၶဝ်ႈတၢင်းတိုဝ်း မိုဝ်းယိပ်းၵမ်ဝႆႉ ၵႆႉၵႆႉလႆႈႁဵတ်းၼႆၶႃႈၼေႃႈ။ ၽိူဝ်ႇဝႃႈ ထီႇဢွၵ်ႇမႃးၼႆ သမ်ႉပဵၼ် 411၊ 411 ၼႆႉ ပဵၼ်ၵူၼ်းၵႃႉ သေၵေႃႈ မႄႈၸၢင်ႈၵႃႈၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢတိၵ်ႈထီႇသၢမ်တူဝ် ဢၼ်ပူႇသြႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉ။ ပၢတ်ႈၼႆႉ ပူႇသြႃႇပၼ်ႇတႃႉပၼ် ဢတိၵ်ႈမၼ်းမႃးဝႃႈ တူဝ်မီးၸႂ်ၶၢမ်ႇယၢပ်ႇ ႁၢပ်ႇဢဝ်ၵၢၼ်ၼၵ်းမဝ် ၸဝ်ႉၼႂ်ၶမ်းသိူဝ်းပျေႃႇၼႆၶႃႈဢေႃႈ။ ဝူၼ်ႉလွႆးလွႆး သွၼ်လီလီ တိုၼ်းဢမ်ႇလႆႈၶီ တူဝ်ၸမ် 945 ၼႆၶႃႈၼေႃႈ။ ဢဝ်ႁဵတ်းတူဝ်ၶိုၵ်ႉ သၢမ်တူဝ် တီႈတၢင်းတႂ်ႈၼႆႉပၼ်မႃး 453၊ 019၊ 749 ၼႆၶႃႈၼေႃႈ။ ၼႆႉပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈဢေႃႈ။ တီႈတၢင်းတႂ်ႈၼႆႉ သမ်ႉပၼ်ယၢၼ်မႃးထႅင်ႈ 680၊ 467၊ 419 ၼႆၶႃႈၼေႃႈ။ ၼႆႉၵေႃႈ ပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈဢေႃႈ။ ၵူႈၵေႃႉ ၸၢမ်းဝူၼ်ႉတူၺ်းၶႃႈၼႃႇ ဝႃႈတေပဵၼ်ဢီႈသင်ၼႆ။ တီႈၼႂ်းဢတိၵ်ႈၼႆႉတႄႉၵေႃႈဝႃႈ တူဝ်မီးၸႂ်ၶၢမ်ႇယၢပ်ႇ ႁၢပ်ႇဢဝ်ၵၢၼ်ၼၵ်းမဝ် ၸဝ်ႉၼႂ်ၶမ်းသိူဝ်းပျေႃႇၼႆၶႃႈၼေႃႈ။ ၵူႈၵေႃႉဝူၼ်ႉဝႃႈ တေပဵၼ်ဢီႈသင်ၶႃႈ။ ပလႃးၵေႃႈ တေပဵၼ်ၵူၼ်းၸႂ်ႉၼႆႉႁိုဝ် ဢမ်ႇၼၼ်ၵေႃႈ ၵူၼ်းၶၢႆၽိုၼ်းႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ တီႈဢၼ်ၶႃႈဢဝ်ၶႅပ်းႁၢင်ႈသႂ်ႇဝႆႉပၼ်ၸွမ်းၼႆႉ ဢၼ်ပဵၼ်ၵူၼ်းၸႂ်ႉ သေၵေႃႈ ၵူၼ်းၶၢႆၽိုၼ်းၼႆႉ ပဵၼ်ဢၼ်ၶႃႈထၢင်ႇဝႆႉၶႃႈၼႃႇၵူႈၵေႃႉ။ ၵူႈၵေႃႉထၢင်ႇဝႃႈ တေပဵၼ်ဢီႈသင်ၼႆ ၸၢမ်းဝူၼ်ႉတူၺ်းၸွမ်းဢဝ် တီႈၼႂ်းဢတိၵ်ႈမၼ်းၼႆႉၶႃႈၼႃႇ။ တီႈဢၼ်ဝႃႈ တူဝ်မီးၸႂ်ၶၢမ်ႇယၢပ်ႇ ႁၢပ်ႇဢဝ်ၵၢၼ်ၼၵ်းမဝ် ၸဝ်ႉၼႂ်ၶမ်းသိူဝ်းပျေႃႇၼႆၶႃႈဢေႃႈ။ ၵူႈၵေႃႉဝူၼ်ႉဝႃႈ တေပဵၼ်ဢီႈသင်ၼႆ တႅမ်ႈဝႆႉပၼ်တၢင်းႁၼ်ထိုင်လႆႈယူႇၶႃႈၼႃႇၵူႈၵေႃႉ။ ဢေႃႈၶႃႈ ဢတိၵ်ႈထီႇသၢမ်တူဝ် ဢၼ်ပူႇသြႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉ သုတ်းယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ႁႂ်ႈၵၢမ်ႇလီတိူဝ်ႉထီႇၵၼ်ၵူႈၵေႃႉသေၵမ်းၶႃႈ။ ယဝ်ႉႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။